မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၵူၼ်းပၢႆႈၽေးသိုၵ်းပၢၵ်ႇပၢႆ ဢၼ်ပၢႆႈမႃးသွၼ်ႈဝႆႉ တီႈဝတ်ႉဝူၺ်ႇလူႉဝုၼ်ႇ ၼႂ်းဢိူင်ႇၼမ်ႉပွင်ႈ ၸႄႈဝဵင်းလႃႈသဵဝ်ႈၼႆႉ မီးမႄႈပႃးတွင်ႉ လုၵ်ႈဢွၼ်ႇ တင်းၵူၼ်းထဝ်ႈ ၵမ်ႈၽွင်ႈမီးလုၵ်ႈမီးလၢင်း ၽွင်းပၢႆႈမႃးယဝ်ႉ ထူပ်းတၢင်းယၢပ်ႇ တႃႇတေဢဝ်လုၵ်ႈဢွၼ်ႇၵႂႃႇႁူင်းယႃ ယွၼ်ႉဢမ်ႇမီးငိုၼ်းမီးတွင်းၼႆၶႃႈ။ ဢေႃႈ ၵွပ်ႈပိူဝ်ႈႁဝ်းပၢႆႈၽေးမႃး မၼ်းမီးငိုၼ်းၼႃႇၶႃႈ။ လွင်ႈငိုၼ်းတႃႇတေသိုဝ်ႉၵိၼ်သိုဝ်ႉၸၢႆႇ ယူႇပႂ်ႉလွၼ်ႉဝႆႉၶႃႈ။ ပေႃးဝႃႈတေလႆႈၸႂ်ႉၶၢဝ်းယၢမ်းပၼ်လွၼ်ႉ ပေႃးဝႃႈလွၼ်ႉမၼ်းလႆႈၵတ်းၼႃႇလႃႈ လႆႈၸႂ်ႉၶၢဝ်းယၢမ်းပၼ် လႆႈဢုပ်ႉဝႆႉႁိုင်ၼႆဝႃႈ သမ်ႉဝႃႈႁဝ်းတေလႆႈယဵၼ်းၵၼ်ႈၸႂ်ပႂ်ႉဝႆႉၼႆၶႃႈဝႃႈ။ တူၺ်းၶႃႈ ၶိုဝ်း တီႈၵႂႃႇသူင်ႇၼၼ်ႉၵေႃႈ လႆႈပႃးၵႂႃႇ ပႃးၵႂႃႇငိုၼ်း 4-5 မိုၼ်ႇၼႆၶႃႈ လႆႈၵႂႃႇဢဝ်တီႈ ၶီႇၶဝ် ငိုၼ်းၶီႇငိုၼ်းတူဝ် ဢဝ်ၵေႃႈလႆႈၵႂႃႇ 500,000 ၼၼ်ႉၼႆၶႃႈ ၼၼ်ႉ တေပေႃးလႆႈႁူႉၶႃႈ။ ပေႃးဝႃႈလႆႈၵႂႃႇၵူႈတီႈ ၵူၼ်းလၢဝ်းပၢၼ်ႇၶဝ် လၢဝ်းပၢၼ်ႇၶီႇၼမ်ႉပွင်ႈ ၼၼ်ႉ လႆႈဢဝ်ပဵၼ်ငိုၼ်းၶီႇၵၼ်ၼႃႇၼေႃႈ 100,000 ဢၼ်ၼိုင်ႈလိူၼ်ၶဝ် 500,000 ၼႆၵေႃႈ ဢဝ်ငိုၼ်းၶီႇၼၼ်ႉလႆႈၵၼ်။ ၵူၼ်းပၢႆႈၽေးၶဝ် ၽွင်းပၢႆႈမႃးၼၼ်ႉၵေႃႈ ဢမ်ႇတၼ်းလႆႈသင်မႃး ၵမ်ႈၽွင်ႈ တေႃႈတႄႉလႆႈမႃးၶူဝ်းၸပ်းတူဝ်လႄႈ ငိုၼ်းဢၼ်မီးဝႆႉၼၼ်ႉၵူၺ်းၼႆၶႃႈ။ ဢေႃႈ မၢင်ၵေႃႉၵေႃႈဝႃႈ ပၢႆႈမႃးႁေ ဢမ်ႇတၼ်းလႆႈငိုၼ်းလႆႈသင်ၼႆၶႃႈဢေႃႈ။ မၢင်ၵေႃႉၵေႃႈ ဢမ်ႇတၼ်းလႆႈၶူဝ်းလႆႈလဵင်ႉ လႆႈၶူဝ်းၸပ်းၼိူဝ်ႉၸပ်းတူဝ်မႃးၵူၺ်းၼႆၶႃႈဢေႃႈ။ မၢင်ၵေႃႉၵေႃႈ လႆႈပၢႆႈမႃး ႁိုဝ်ၼႆႉ မႃးႁိူၼ်းၵေႃႈ ဢမ်ႇတူၺ်း ဢမ်ႇႁၼ်လႆႈ ငိုၼ်းၵေႃႈ ဢမ်ႇၸပ်းၶူဝ်းၸပ်းၶွင်မႃးၼႆၶႃႈၼေႃႈ။ မိူဝ်ႈၵူၼ်းမိူင်းႁဝ်း ႁဵတ်းဝၼ်းလႂ် ႁႂ်ႈၵိၼ်ဝၼ်းၼၼ်ႉ တင်ႈတႄႇၶဝ်ၸိူဝ်းၼႆႉ မႃးထၢင်ႇၼႂ်းဝၢၼ်ႈၼၼ်ႉ မၼ်းမီးယူႇ ၶၢဝ်းတၢင်း 15 ဝၼ်းၼၼ်ႉ ၶဝ်ဢမ်ႇႁဵတ်းၵၢၼ်ႁဵတ်းၵၢၼ်ၼၼ်ႉၼႃႇ။ ၸိုင်ၽၢႆႇငိုၼ်းတႄႉၵေႃႈ မီးတၢင်းၵႂႃႇၽိတ်းမၼ်းၵေႃႈ ပဵၼ်လူမ်းလိူတ်ႈၶိုၼ်ႈၼေႃႈ ပဵၼ်လူမ်းႁူဝ်ၸႂ်ၵေႃႈ ၸိူဝ်းၼႆႉၶဝ် တႃႇတေႁဵတ်းယႃၵေႃႈ ဢမ်ႇမီးၸွမ်းၼၼ်ႉၶႃႈၼႃႇ။ ဢေႃႈ ဢၼ်လူတၢင်းၸွႆႈထႅမ်မီးၶႃႈ။ မၢင်ၵေႃႉ ၶႂ်ႈၵႂႃႇၼႄႁူင်းယႃ ၶႂ်ႈၵႂႃႇၶိုၼ်ႈသေးယုင်ႇၼႆႉ ဢမ်ႇလႆႈငိုၼ်းလႄႈ ဢမ်ႇလႆႈၵႂႃႇၵမ်းလဵဝ်ၼၼ်ႉၶႃႈၼႃႇၼေႃႈ။ ၵူၼ်းပၢႆႈၽေး ဢၼ်လႆႈပၢႆႈမႃးၼႆႉ ယွၼ်ႉပၢင်တိုၵ်းသိုၵ်းမၢၼ်ႈယိုတ်းမိူင်းတင်း သိုၵ်းၵူဝ်းၵၢင်ႉ ပဵၼ်ပၢင်တိုၵ်းၵၼ် မိူဝ်ႈပူၼ်ႉမႃး ႁၢင်လိူၼ်ၾႅပ်ႇဝႃႇရီႇ ပီ 2023 ၼႆႉ ၵမ်ႈၼမ် ပဵၼ်ၵူၼ်းဝၢၼ်ႈၶုမ်ႇၸူင် ၵုင်းမူင်ႈ ၵုင်းပဝ်ႇ လႄႈ ဝၢၼ်ႈႁိမ်းႁွမ်းၸိူဝ်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။